မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း လူင်းလၢႆးမိုဝ်းယဝ်ႉ ႁူင်းၾႆးၾႃႉယႂ်ႇလူင် ဝူင်ႈၵၢင်ရတ်ႉသျႃး လႄႈ မိူင်းႁူမ်ႈတုမ် မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 ပီ 2026 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ တိူဝ်ႇဢေႇရဝတီႇ ပိုၼ်ၽၢဝ်ႇဝႃႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႆႉ လူင်ပွင်ၸိုင်ႈမိူင်းႁူမ်ႈတုမ် လႄႈတင်းရတ်ႉသျႃးၶႃႈ လႆႈႁဵတ်းပဵၼ်သၢၵ်ႈသေႇလၵ်းထၢၼ်မၼ်း ၼႂ်းၵၢၼ်လူင်းလၢႆးမိုဝ်းၶွင်ၶွမ်ႇပၼီႇတင်းသွင်ၾၢႆႇ သွင်မိူင်းၼႆႉၼႆဢေႃႈ ပိူဝ်ႈတႃႇၶိုၼ်းမႃး တႄႇၵၢၼ်တႄႇငၢၼ်းၶိုၼ်း ႁူင်းၾႆးၾႃႉတီႈတႃႈႁိူဝ်းၼမ်ႉလိုၵ်ႉ ထဝၢႆး ဝၢႆးလင်သေ ၶူင်းၵၢၼ်ဢၼ်ၼႆႉ လႆႈၸိူင်ႉထိူင်းမႃးႁိုင်ၼႆၶႃႈ။ လွင်ႈဢၼ်ဢုပ်ႇဢူဝ်းတူၵ်းလူင်းၵၼ်ၼႆႉတႄႉၵေႃႈၼႆ ၶဝ်ၼႆႉၵေႃႈ တေတႄႇၵၢၼ်တႄႇငၢၼ်းၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လွင်ႈတၢင်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းတီႈ ၼူဝ်ႇသေႃး ၵႅမ်ၸွမ်ၸိုင်ႈမိူင်းႁူမ်ႈတုမ်ၶႃႈ ၵေႃႈလႆႈဢွၵ်ႇၶၢဝ်းတၢင်းၵႂႃႇ ၸိူင်ႉၼႆၶႃႈၼႃႇၼေႃႈ။ ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ဝူင်ႈၵၢင်သွင်ၸိုင်ႈမိူင်း ဢမ်ႇဝႃႈတေပဵၼ်ၼႂ်းတွၼ်ႈၵၢၼ်ပူၵ်းပွင် ၵၢၼ်ၵႃႉၵၢၼ်ၶၢႆ ၵၢၼ်လူင်းတိုၼ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လႆႈႁူႉဝႃႈ ၼူဝ်ႇသေႃးၶႃႈ ဢွၼ်ဢဝ်ၸုမ်းၸိူဝ်းၶႃႈၼေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ဢၼ်လုမ်းလႃးတူၺ်းထိုင် ဢမ်ႇဝႃႈတေပဵၼ်ၾၢႆႇၵပ်းသိုပ်ႇၵပ်းသၢၼ် ၾၢႆႇပၢႆးမၢၵ်ႈမီး ၾၢႆႇၵၢၼ်ၵႃႉ ၾၢႆႇၶူဝ်းႁႄႈၶူဝ်းတိုၼ်း သၽႃႇဝၾႆးၾႃႉ လႄႈ ႁႅင်းထၢတ်ႈ ၶေႃႈမုၼ်းၶၢဝ်ႇသၢၼ် လႄႈတင်းႁႅင်းၵၢၼ် ဝႃႈသင်ဝႃႈၸိူဝ်းၼႆႉ ၶဝ်ႈႁူမ်ႈပၢင်ၵုမ်ၶႃႈၼေႃႈ တီႈ သႅၼ်ႇပီႇတိူဝ်ႇသ်ပိူၵ်ႉ ပွၵ်ႈၵမ်းတီႈ 29 ၼႂ်းဝၼ်းထီႉ 3 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃး။ လႆႈႁူႉဝႃႈ ဢၼ်တီႈလူင်းလၢႆးမိုဝ်းၵႂႃႇၼႆႉတႄႉၵေႃႈၼႆ မၼ်းတေမီးၶွမ်ႇပၼီႇ လူင်းလွၼ်ႉၼႆၼေႃႈ ပေႃးၶႃႈဢွၵ်ႇသဵင်ၽိတ်း ၶႂၢမ်းပၼ်ဢိတ်းၶႃႈၼႃႇ Economic Development ၶွင်ၾၢႆႇမိူင်းႁူမ်ႈတုမ် ပေႃးယဝ်ႉၵေႃႈ ၶွမ်ႇပၼီႇ Inter RAO ၶွင်လူင်ပွင်ၸိုင်ႈရတ်ႉသျႃးၼႆၶႃႈ ၵေႃႈလႆႈလူင်းလၢႆးမိုဝ်းၵၼ်ၵႂႃႇ တေႃႇၼႃႈၼူဝ်ႇသေႃး လႄႈတင်း မႅၵ်ႉသိမ်း ၼႆၼေႃႈ ဢၼ်ပဵၼ်ၽွင်းလူင်ၾၢႆႇပူၵ်းပွင်ပၢႆးမၢၵ်ႈမီးၶွင်ရတ်ႉသျႃး။ ၼွၵ်ႈလိူဝ်သေၼၼ်ႉယဝ်ႉၶႃႈ ယင်းမီး ဢွင်ႇသေႃးသေႃး ၸဝ်ႈၶွင်သၢႆၵၢၼ်မိၼ် Myanmar Airways International MAI ပႃးၼႆဢေႃႈ။ ၶူင်းၵၢၼ်ပၢႆးမၢၵ်ႈမီးၶိုၵ်ႉတွၼ်း ထဝၢႆးၼႆႉၶႃႈ မီးဝႆႉယူႇတီႈ တၼၢဝ်းသီၼေႃႈ ၼႂ်းၾင်ႇပၢင်ႇလၢႆႇဢၼ်တႃႇမၼ်း ၼႆဢေႃႈ ၵေႃႈတေပဵၼ်တႃႈႁိူဝ်းၼမ်ႉလိုၵ်ႉဝႃႈ ႁူင်းၵၢၼ်ႁူင်းငၢၼ်း လႄႈ ႁူင်းၾႆးၾႃႉ လႄႈၸိူဝ်းၼႆႉ။ ၼပ်ႉတင်ႈဢဝ်ယိုတ်းဢႃႇၼႃႇဢမ်ႇၼၢတ်ႈဝၢၼ်ႈမိူင်းမႃး မိူဝ်ႈပီ 2021 ၼၼ်ႉ လွင်ႈႁူမ်ႈမိုဝ်းဝူင်ႈၵၢင်သွင်ၾၢႆႇၼေႃႈ မိူင်းႁူမ်ႈတုမ်လႄႈတင်း ရတ်ႉသျႃးၼႆႉၵေႃႈ တိူဝ်းၶႂၢၵ်ႈမႃး ၼင်ႇဝႆးၽႆးၼေႃႈ ဢမ်ႇဝႃႈတေပဵၼ်လွင်ႈၶၢႆၶိူင်ႈၵွင်ႈၵၢင်ႇ လွင်ႈၽွင်းတၢင် လွင်ႈၵၢၼ်ၵႃႉၵၢၼ်ၶၢႆ လွင်ႈၵၢၼ်လူင်းတိုၼ်း လွင်ႈႁႅင်းထၢတ်ႈၼိဝ်းၶလီးယႃး လွင်ႈႁႅင်းၵၢၼ် ဝႃႈၸိူဝ်းၼႆႉၶႃႈ။ လွင်ႈဢွၵ်ႇၶၢဝ်းတၢင်းရတ်ႉသျႃးၼႂ်းပွၵ်ႈၵမ်းၼႆႉၼႆႉၵေႃႈ လႆႈၵိူတ်ႇၶိုၼ်ႈပဵၼ်မႃး ဝၢႆးလင်သေ ၸွမ်ၸိုင်ႈမိၼ်းဢွင်ႇလၢႆႇၶႃႈၼေႃႈ ဢွၵ်ႇၶၢဝ်းတၢင်းၵႂႃႇတီႈဢိၼ်းတီးယႃး မိူဝ်ႈပၢႆလိူၼ်ထူၼ်ႈ 5 တီႈပူၼ်ႉမႃးၼၼ်ႉ ပိူဝ်ႈတႃႇ ၵမ်ႉထႅမ်ပၼ်ႁႅင်း ႁႂ်ႈၵၢၼ်ၵႃႉၵၢၼ်ၶၢႆ ၵၢၼ်လူင်းတိုၼ်း ဝႃႈသင်ဝႃႈၸိူဝ်းၼႆႉ တိူဝ်းလီတိူဝ်းၶိုၼ်ႈယႂ်ႇမႃးလႄႈ ၸိူဝ်းၼႆႉဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇ ၶျၢႆးၶွပ်ႇ တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းႁူမ်ႈတုမ်ၼႆႉ မၼ်းၵေႃႈတေမီးၶူဝ်းႁႄႈၶူဝ်းတိုၼ်းၼႆႉ ၼမ်တႄႉတႄႉၶႃႈၼေႃႈ။ မိူင်းႁူမ်ႈတုမ်ဢၼ်ဝႃႈၼႆႉ ၸွမ်းၼင်ႇလၢႆလၢႆၵေႃႉ ဢွၼ်ၵၼ်မုင်ႈမွင်းၶႂ်ႈလႆႈတုၵ်းယွၼ်းၶႃႈၼေႃႈ ဢၼ်ဝႃႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉ သင်ၸိူင်ႉၼင်ႇဝႃႈ မၼ်းပဵၼ်ၸိူင်ႉၼႆမႃးတႄႉႁႄႉၼႆၼေႃႈ ပီႈၼွင်ႉႁဝ်းၶႃႈ။ မိူင်းႁူမ်ႈတုမ်ၼႆႉ မီးပိုၼ်ႉတီႈဢၼ်တိတ်းၸပ်းၵၼ်တင်းပၢင်ႇလၢႆႇၼေႃႈ မိူၼ်ၸိူင်ႉၼင်ႇ ၾင်ႇပၢင်ႇလၢႆႇ တင်းမိူင်းရၶႅင်ႇဝႃႈသင်ဝႃႈၸိူင်ႉၼႆၵေႃႈ ဢလူဝ်း မၼ်းႁၢင်ႈလီၼႃႇၶႃႈၼေႃႈ။ ငပလီၶဝ် သင်ၶဝ်ၸိူင်ႉၼႆၼေႃႈ ၼမ်ႉၵေႃႈသႂ်ဝႃႈႁႄႉၼႆ ယဝ်ႉၵေႃႈ ပိုၼ်ႉတီႈတၢင်းလႂ်ၶႃႈၼႆႉ တၢင်းၸႄႈမိူင်းၶၢင် ၸွင်ႇမႅၼ်ႈၶႃႈ မၼ်းတေမီးမူၺ်တူၵ်း ႁဵတ်းၸိူင်ႉၼႆၶႃႈၼႃႇ မူၺ်တူၵ်း ယဝ်ႉၵေႃႈ မိူၼ်ၼင်ႇတၢင်းပွတ်းတွၼ်ႈမိူင်းတႆးႁဝ်းၼႆႉၵေႃႈ တေပဵၼ်ပိုၼ်ႉတီႈ သၼ်လွႆၼႆၶႃႈၼေႃႈ ၶဵဝ်ၸမ်ႉၼမ်ႉလိူင်ႇၼႆ တေလႆႈဝႃႈ လၢႆလၢႆပိုၼ်ႉတီႈၼႆႉ မၼ်းၵေႃႈမီး ၶူဝ်းၶွင် ၶူဝ်းႁႄႈၶူဝ်းတိုၼ်း သၽႃႇဝ ဢၼ်ႁၢင်ႈလီႁၢင်ႈငၢမ်း ႁဵတ်းၸိူင်ႉၼႆၼေႃႈ။ သင်ၸိူင်ႉၼင်ႇ ဝၢၼ်ႈမိူင်းၵတ်းယဵၼ်ၼႆႉတႄႉၵေႃႈ ဢမ်ႇဝႃႈတေပဵၼ်တွၼ်ႈၶွင်ၵၢၼ်ပၢႆးမၢၵ်ႈမီး တွၼ်ႈယူႇတွၼ်ႈၵိၼ်ၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉ ဢလူဝ်း မၼ်းလီၼႃႇၶႃႈၼေႃႈ။ ပေႃးယဝ်ႉၵေႃႈ တွၼ်ႈတႃႇၵူၼ်းမိူင်းၼႆႉၵေႃႈ သင်ဝႃႈၶႂ်ႈၵႂႃႇလႄႇၵႂႃႇဢႅဝ်ႇသူႇၸူးၵၼ်ၼႆၼေႃႈ မၼ်းၵေႃႈငၢႆႈၼေႃႈ။ ပေႃးဝႃႈၶႂ်ႈၵႂႃႇဢႅဝ်ႇပၢင်ႇလၢႆႇၼႆၵေႃႈ ၵႂႃႇဢႅဝ်ႇလႆႈၼေႃႈ ပၢင်ႇလၢႆႇၼႆႉ မၼ်းၵေႃႈမီးၼႃႇၼေႃႈ။ မိူၼ်ၸိူင်ႉဝႃႈ ၶႂ်ႈၵႂႃႇဢႅဝ်ႇ ၵႂႃႇလိုဝ်ႈႁိူဝ်ႉ ၼိူဝ်သၼ်လွႆ တူၺ်းမွၵ်ႇၵုမ်ႇဝႃႈသင်ဝႃႈ ၸိူင်ႉၼႆၵေႃႈ မႃးဢႅဝ်ႇတီႈမိူင်းတႆးဝႃႈ လႄႈၸိူင်ႉၼႆၼေႃႈ။ မၼ်းၵေႃႈတေလႆႈဝႃႈ မၼ်းမီးလၢႆၸိူဝ်ႉလၢႆမဵဝ်း လၢႆတွၼ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ၵႃႉသ် ဢမ်ႇဝႃႈတေပဵၼ်ၼမ်ႉမၼ်း ႁဵတ်းၼႆၼႃႇ ပီႈၼွင်ႉၶဝ် ၸွင်ႇဝႃႈၼၼ်ၶႃႈ။ သင်ဝႃႈ ဝၢၼ်ႈမိူင်းၵတ်းယဵၼ်ၶိုၼ်ႈယႂ်ႇတႄႉ ဢလူဝ်း ၵူၼ်းမိူင်းတႄႉတႄႉ ၶႄႇယူႇလီၵိၼ်ဝၢၼ် မၢၵ်ႈမီးလီပဵၼ်ၵၼ်ၼေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉ ၸိူင်ႉၼင်ႇတီႈဢၼ်ႁဝ်းၶႃႈႁၼ်ၵၼ်ၼႆႉၼေႃႈ ၵူၼ်းမိူင်းႁူမ်ႈတုမ်ၼႆႉၵေႃႈ လႆႈၵႂႃႇႁဵတ်းၵၢၼ်ၼွၵ်ႈမိူင်း ၵႂႃႇပဵၼ်ႁႅင်းၵၢၼ်ၼွၵ်ႈမိူင်းလႄႈ ၸိူင်ႉၼႆၵေႃႈ တင်းၼမ်ၼႆဢေႃႈၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၼ်လႅၵ်ႈငိုၼ်း ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ ဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ လူဝ်ႇႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၸိူင်ႉၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ ႁဝ်းမႃးတူၺ်းၶၼ်ၶမ်းတီႈၼႂ်းမိူင်းထႆးၶႃႈ လူင်းၵႂႃႇၵမ်းဢွၼ်ႇၵူၺ်းၼႆၶႃႈ မိူၼ်ႁၢင်ႈၶိုၼ်ႈမႃး ႁဵတ်းၸိူင်ႉၼႆၼႃႇ။ ၶၼ်ၶမ်းတီႈၼႂ်းမိူင်းထႆး ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 66,450၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,650။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 65,263၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 67,450 ၼႆၶႃႈၼေႃႈ။ ၶၼ်လႅၵ်ႈငိုၼ်းၶႃႈ 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈငိုၼ်းထႆး 32.53။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းသႅၼ်းပၢၼ်ၵဝ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,870,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,970,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,280,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,380,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,700,000 တဵမ်၊ ပေႃးဝႃႈၵႂႃႇသိုဝ်ႉသမ်ႉ 9,800,000 တဵမ်။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,120,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,220,000 ၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈၼေႃႈ ငိုၼ်းထႆး။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးသေ လႅၵ်ႈငိုၼ်းမၢၼ်ႈ 100,000 ၼႆႉ ႁဝ်းတေလႆႈပၼ်ယူႇ 775၊ ပေႃးဝႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းထႆး 100,000 ၼႆႉ တေလႅၵ်ႈလႆႈယူႇ 755။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းလႄႈ ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆ တွင်ႈထၢမ်မႃးလႆႈ၊ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ၊ မႂ်ႇသုင်ၶႃႈ။